ႁႄႇလူဝ်ႇ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးလဵၼ်ႈၵဵမ်း လဵၼ်ႈၼိုင်ႈၵၼ်တေႃႇထႅင်ႈ မၢႆ 39 ၶႃႈၼႃႈ။ မႃးတေႃႇၵၼ်ထႅင်ႈၶႃႈ ၵဵပ်းလုၼ်းၶႃႈၵွၼ်ႇၼႃႈ။ မၢႆ 37 ၶႃႈ တၢႆယဝ်ႉ ပၢႆၶလိပ်ႉ ပၢႆၶလိပ်ႉတၢႆၵေႃႈ တတ်းၶလိပ်ႉမႃး။ ဢမ်ႇသူၼ်ၸႂ် ဢမ်ႇသူၼ်ၸႂ် ၶိုၼ်ႈၵႂႃႇၵဵပ်းလုၼ်းယၢင်ႇလဵဝ်။ ဢူဝ်ႈ မီးႁူဝ်ၼႃႈၼႆႉဝႃႈ။ ဢူဝ်ႈ ႁႅင်းလိူဝ်။ ၽႄႇလီႇ သၼွင်ၶုၼ်ၶႃႈလႄႈ။ ၽႄႇလီႇဝဵတ်ႉငၢႆႈၵႄႈဝႃႈ၊ ၽႄႇလီႇလၢပ်ႇယၢပ်ႇလႄႈ ၽႄႇလီႇဝဵတ်ႉငၢႆႈငၢႆႈဢႃႈ။ မီးတိူၵ်ႈသူမ်ပတ်ႉပၼ်ၵဵပ်း။ တိူၵ်ႈယၢင်ႇၼေႃႈ ႁိၼ်သီထမ်ႇမတႃႇ။ လိူတ်ႈၶၢင်ႉသီငိုၼ်း လိူတ်ႈမၼုတ်ႉငိုၼ်းၼႃႇ။ ဝၢႆး လဵပ်ႈလွႆႉ။ ႁိူၺ်း လုင်း ပွႆႇၵႃႇထႃႇမႃးသႂ်ႇၶႃႈဢိတ်းလူး။ တႄႉ တေႁဵတ်းသင်ၵေႃႈတၼ်း တေႁဵတ်းသင်ၵေႃႈ ထိူင်းထိူဝ်ႉ။ ပိဝ် မီးလူတ်ႉမႃးတၢင်းလင် လေႃႉ တၢင်းလင်လေႃႉမႃးၼၼ်ႉ မီးၶွင်ပၼ်ၵဵပ်းဢၼ်ၼၼ်ႉၼႃႇ။ တိုၵ်ႉၶီႇမႃႉ ၶီႇမႃႉ မႃးလႅၼ်ႈၵႂႃႇလႅၼ်ႈမႃး။ ဢူဝ်း ဢဝ်ၵႂႃႇၵိၼ်ၶိုၼ်းၼႃႈ ၶွင်မၼ်း။ ပိင်းပိင်းပွင်ပွင် တမ်း။ မၢင်ထႅင်ႈလႄႈ ပေႃးႁၢႆႉ မၢင်ဢႃႈ မၢင်ၵဝ်ႇ မၢင်ၵွႆးၵဝ်ႇၵေႃႈလႆႈဝႃႈ။ လၢပ်ႇဢသဝိၼ်းၶႃႈလႄႈဝႃႈ။ သူင်ႇပီႈယၵ်ႉၵႂႃႇမိူင်းၽီၵၼ် ပိုင်ႈ။ ဢူဝ်ႇၶေႇ မႃးပွင်ႇတီႈၼႆႈ တၢင်းၵႂႃႇၶိုၼ်ႈၵႂႃႇႁႃမႄႈမူတ်းလႅၼ်ၼီႈၼႆႉဢႃႈ။ ဢူဝ်ႇၶေႇၶႃႈၼေႃႈ ပႃႇသၢတ်ႇၸၼ်ႉလၢင်ႇ ပီႇလဵၵ်ႉ ၵူၼ်းလၵ်ႉၶျႆး မႄႈမူတ်းလႅၼ်ၼီႈ ၵဝ်ၶိုၼ်ႈဢဝ်သၢႆၶေႃးတီႈဢၢႆႈႁေႃၶွႆး ဢၢႆႈသႄႇလူႇဝိၼ်ႇၵမ်းၵၼ်ၼႃႇ။ ၶဝ်ၵေႃႈလၢတ်ႈတေႃႇဢၢႆႈသႄႇလူႇဝိၼ်ႇ လႆႈၽႃႇရၵိတ်ႉ ႁဵတ်းၽႃႇရၵိတ်ႉလႆႈထႅင်ႈယဝ်ႉ။ ၵႂႃႇသိုဝ်ႉဢၼ်ၼၼ်ႉၼႆႉ ထုလီသူင်ႇ လႆႈထုလီယၢင်ႇၵေႃႈ ႁုၼ်ႇၶျိူတ်ႉ ထုလီႁုၼ်ႇၶျိူတ်ႉ။ ၶႃႈဝႃႈ ၶႃႈလိုမ်းၶိုၼ်ႈဢဝ်ၼႃႇ ၵဵပ်းပူၼ်ႉၼႃႇ ၶိုၼ်ႈဢဝ်တူၺ်းလႆႈလူး လိုမ်းတဵမ် လိုမ်းတဵမ်ႁဝ်း။ ဢဝ် ဢမ်ႇလႆႈလိုမ်းလူး ဢူၺ်း ယႃႇဝႃႈလိုမ်းၼႃႇ သဵမႃလႄႈၵူႈ။ Ah, so you made Nepheli drink the potion. Well done. You are a touch more use. Very well. The knowledge of the sorcerous arts under the tutelage of the great preceptor Seluvis. I doubt much of it will lay within the grasp of a mere tarnished, but if you put your mind to it, perhaps you won't embarrass Our Lady. You wish to begin right this moment? Well, your impatience, though boorish, is understandable. Let's have at it. ၵဵဝ်ႇၵပ်းၼႄႇဝေႇလီႇ ၵဵဝ်ႇၵပ်းၼူၵ်ႉၶွၼ်း ၵဵဝ်ႇၵပ်းႁွင်ႈတႂ်ႈလိၼ်။ You break into a man's private chambers, rooting about as you please. Your oafishness knows no bounds. Fine and well. You tricked Nepheli and had her drink the potion. I believe that makes you my accomplice. You yearn for a puppet of your own, hmm? Well, normally one of your stature would never be allowed. But perhaps I can make a very special exception. Now, choose. လိူၵ်ႈ ပၼ်လိူၵ်ႈ ႁုၼ်ႇၶျိူတ်ႉ ပုရုတ်ႉႁႆ ႁုၼ်ႇၶျိူတ်ႉ ထေႇလူဝ်ႇလီႇၼႃႇ ယိင်းဢၢင်ႈသူင်ႇၶူႈလီ။ ဢဝ်ဢၢႆႈႁႆလီၵႂႃႇ။ ဢူဝ်ႈ မီးႁဵၼ်းႁူႉၵႃႇထႃႇ သၼွင်ၶုၼ်ၶႃႈလဵၵ်ႉၵေႃႈမီး။ ၵဵဝ်ႇၵပ်းၼႄႇဝေႇလီႇ။ So, you had Nepheli drink the potion? Truly? Then perhaps it's concocted from the finest ingredients, but perhaps I may have expected too much of her to begin with. ၵဵဝ်ႇၵပ်းၼူၵ်ႉၶွၼ်း။ Well, well. You're asking me about that, are you? The task was left to you and the mongrel, was it not? Not only are you incompetent, but shameless to boot. Well, there's no helping it. Now's as good a time as any. I'll let you in on it. There's a glintstone sorcerer by the name of Sellen in Limgrave. She owes me for the help I gave her when she was expelled from the academy. I asked her to look into the matter some time ago. I'll write you a letter of introduction. Go ask her. ၸူတ်ႇမၢႆၼႄႉၼမ်းတူဝ်ၶွင်သေႇလူဝိတ်ႉ။ ဢဝ်ၸူတ်ႇမၢႆၼႆႉၵႂႃႇႁႃၼွင်ႉ ၸႂ်ႈၼွင်ႉလေႃႇ ပဵၼ်ဢႃႇၸၢၼ်ႇၶႃႈ ဢႃႇၸၢၼ်ႇသႄႇလဵၼ်ႇၼႃႇ ဢႃႇၸၢၼ်ႇသႄႇလဵၼ်ႇ လႆႈလၢတ်ႈ တၢင်းၵႂႃႇၼူၵ်ႉၶွၼ်း တၢင်းၵႂႃႇႁႃတႃပထပ်း မၼ်းပဵၼ်ၽႃႇရၵိတ်ႉ မႆႈမူတ်းလႅၼ်လီႈၼၼ်ႉလႄႈ။ ဢူဝ်ႈ ၶလိပ်ႉၼႆႉၵေႃႈ ႁဵတ်းၽႃႇရၵိတ်ႉထႅင်ႈဢႃႈ။ ၵၢပ်ႈပၼ်။ There you are, my apprentice. Shall we commence the lesson? ႁႂ်ႈလူၸူတ်ႇမၢႆၼႄႉၼမ်းတူဝ်။ Well, well. Seluvis is not a name I ever wanted to hear again. But fine. If it will help you, my apprentice, I offer my knowledge. The stars alter the fate of the Carian royal family and the fate of your mistress, Ranni. But long ago, General Radahn challenged the swirling constellations and, in a crushing victory, arrested their cycles. Now he is the force that repulses the stars. If General Radahn were to die, the stars would resume their movement, and so too would Ranni's destiny. ဢူဝ်ႇၶေႇ ပဵၼ်ပိုတ်ႇပၢင်ပွႆးမၢင်လႃးတႃးၼေႃႈ ၼၼ်ႉၼႃႇ။ ပိုတ်ႇယဝ်ႉဝႃႈ ဝႃႈၶႂ်ႈၵႂႃႇမၢင်ၵေႃႈ ၵႂႃႇမၢင်လႆႈ ဢဝ်မႃးလႄႈ။ ၸွၵ်ႇသၵ်ႉသိတ်ႉ ႁႃရုၼ်း တဝ်ႈသူင်ၶၢမ်း ၽသူမ်ၼမ်ႉဢမရိတ်ႉ။ ၵႂႃႇႁႃမၢင်လႃးတႃးၼႃႇယဝ်ႉ။ ၵမ်ႇမၢင်ပႂ်ႉတိုၵ်းလႃးတၢၼ်း ပွတ်းတူဝ်ထီႉသၢမ် ဢၢႆႈလူး ႁိူၺ်း ဢီႈပႆၵေႃႈမႃးၼႆ။ Thought I might find you here. I must admit, I was a little worried. We missed our meeting. But it looks like you're still in one piece, eh? You must have heard by now, right? That Starscourge Radahn holds Ranni's fate in stasis. But once he's out of the way, it will spring back into motion. So now, we stand against the demigod once known as the strongest of them all. The way ahead is pleasingly simple. We fight, sword and fang. Once more into the fray together, eh? This might even be fun. ဢီႈ ၸိင်ႇၸိင်ႇ တေလႆႈသူႈလူမ်ၵပ်းၸဝ်ႈဝၢင်းဝႃႈ ဢၼ်ၼၼ်ႉပဵၼ် လႆႈထႃႈၶမ်းၼပ်ႉ ယၢင်ႇပဵၼ်ထၢင်ၵၢၼ် ဢၼ်ပဵၼ်မိူၼ်ၸိူင်ႉဢၼ် သလူဝိတ်ႉ Champions, welcome! The stars have aligned. The festival is nigh. General Radahn, mightiest demigod of the Shattering, awaits you. Champions, prepare for battle. Defeat the general, claim glory, and grab that great rune. A celebration of war. The Radahn Festival! Radahn of War ၼႆႉၽႂ်ဝႃႈ လၢတ်ႈတေႃႇဝႃႈဢမ်ႇလႆႈ။ လုင်းၼႆႉ ယူႇမႅပ်ႇၽီမႃႉၼႆႉၼႃႇ၊ လၢပ်ႇၼႆႉ ၶႅၼ်ႇလိူဝ်ၼႆႉ လၢပ်ႇပၢတ်ႇလိူဝ်ၼႆႉ ႁႂ်ႈယၢမ်ႈၸႂ်ႉဢဝ်ဢႃႈ။ ပီၼႆႉတႄႉ ဢမ်ႇပႆႇယၢမ်ႈႁၼ်ၼႆပေႃး၊ ဢၼ်ၼၼ်ႉၵေႃႈ ယၢမ်ႈႁၼ်ယဝ်ႉၼႆႉ။ ယူႇမႅပ်ႇတၢင်းၶိုၼ်ႈၵႂႃႇ ဢၼ်ၼၼ်ႉ ဢလဵၵ်ႉသၼ်တႃႇ မႃးၼႆၼႆႉ။ You came. How delightful. Indeed, I thought I might find you here. By the by, do you know for whom this festival is being held? Well, it is none other than General Radahn himself. To think I could face a great champion of the Shattering, a demigod in the flesh. Oh, in truth, I quiver at the thought. Such is his frightful repute. But the fear simply assures me the ordeal is worth undertaking. Be sure to get a good vantage, my friend. I, Iron Fist Alexander, do hereby vow to unflinchingly brave this ordeal. Be sure to get a good vantage, my friend. I, Iron Fist Alexander, do hereby vow to unflinchingly brave. ဢလဵၵ်ႉသၼ်တႃႇ ၽူႈၼႆႉ ၸႃႉသူႈယၢင်ႇၵႃႈႁၢၼ် မႆႈၶီႈၶၢတ်ႇပဵၼ်ဢၼ်ၶၢတ်ႇ ဝၢင်းဝႃႈ ဝႃႈ ဢၢတ်ႇၵူဝ် ဝၢင်းတေသူႈပႅပ်ႇ ႁတ်းႁတ်းႁၢၼ်ႁၢၼ် ပေႃးဝႃႈပိၼ်ႇ မႃးလၢတ်ႈတေႃႇလုင်းၼႆႉ ပိုတ်ႇပွႆးတိုၵ်း။ Are you good and prepared, young chum? The festival begins. တဵမ်တူဝ်ၽွမ်ႉယဝ်ႉ ယင်းမႆႈၽွမ်ႉ ၽွမ်ႉယဝ်ႉဝႆႉ။ Before we begin, allow me to paint you the full picture. General Radahn is cursed ever to wander. Eaten from the inside by Malenia's scarlet rot, his wits are long gone. Now he gathers the corpses of former friends and foes alike, gorging on them like a dog. howling at the sky. But now, we must make merry. O gathering of champions, the revels begin! The celebration of war! The Radahn Festival! ႁိုၵ်းႁိူမ် လႆႈတၢင်းမႃး။ You will find the field of battle past the church ahead, upon the shore under the fort. General Radahn is there, even now, divested of his wits, devouring corpses and howling at the sky. သဝႃႇပၢမ်ႇသၢၵ်ႈသူပ်း လုၺ်းပွတ်းရတၢၼ်းႁဝ်း။ တေသမွၼ်ႇ ၽွၵ်ႈၸိူဝ်းၼၼ်ႉ မႃးၵႆႈ မုၼ်ၸုမ်းၶဝ်ၸိူဝ်းၼၼ်ႉ မႃးၸွႆႈလႆႈၼၼ်ႉၼႃႇ။ သမွၼ်ႇ ႁိၼ်ရႄႈႁူၵ်း။ လူင်းၵၼ်ၼႃႇ။ ႁိူၺ်း ႁိူၺ်း ႁိူၺ်း။ လႆႈတႄႉ လႆႈမၢင်ႇပွတ်းလႃႈလႃႈၼႃႇႁေ တဵမ်ၼိူဝ်ႉတဵမ်တူဝ်ဝႆႉလီလီလႃႈ။ မိူဝ်ႈတၢႆတႄႉ လႆႈမႃး တေမႃးၵိူတ်ႇတီႈၼႆႈ ၵိူတ်ႇတၢင်းပုၼ်ႉၼၼ်ႉၼႃႇ သဝ်ၼၼ်ႉယဝ်ႉ။ တဵမ်ၼိူဝ်ႉတဵမ်ၵူၼ်ႈဝႆႉလီလီလႃႈ။ ၸႂ်ႉၶွင်ႁႅင်ႇရုၼ်းၵွၼ်ႇ ၽိူမ်ႉလေႇဝႄႇ။ ၽိူမ်ႉလေႇဝႄႇ လေႇဝႄႇဢပ်ႉ။ တၢင်းၼႂ်းၵူၼ်းၶႅၼ်ႇ လႄႈ လႆႈၶႅၼ်ႇ။ ၶၢင်ႈဢၢႆႇထႅမ်ႇ ဢဝ်ၼႂ်းၵူၼ်းၶႅၼ်ႇမႃးသႂ်ႇဝႆႉ သႂ်ႇဝႆႉဢၼ်လႂ်လီဝႃႈ။ မၢင်ဢႃႈ ဢူဝ်းႁူဝ်း တိုၼ်ႇတဵၼ်ႈ တိုၼ်ႇတဵၼ်ႈလဝ်ႈၸႂ် ပုၼ်ႉ ၾၢင်ႉတႆးၵေႃႉၵွၼ်ႇ။ ဢူဝ်း ဢူဝ်း ၶဝ်ႈဢိတ်းဝႆႉ။ တူဝ်ၼၵ်းဢႃႈ။ ႁူၺ်း တႅင်း တႅင်း။ ဢိူဝ်ႈ my god. ဢဝ် လႆႈလုၼ်းမႃး 90,000 ငႃးတႄႉ ပေႉၵေႃႈလႄႈဢႃႈ။ ပေႃးတႆးၵေႃႉၶဝ်မႃးငၢပ်ႈမႃး ပေႃးတႆးၵေႃႉၶဝ်ၼၼ်ႉ ႁွင်ႉမႃးလႆႈလႄႈလႄႈၼၼ်ႉၼႃႇ ႁွင်ႉမႃးလႆႈတိၵ်းတိၵ်းၼႃႇ။ ပေႃးတႆးၵေႃႉၶဝ်ပေႉ ၶီႇမႃႉၵႂႃႇႁွင်ႉပီႈႁႆႇၶဝ်မႃးၸွႆႈတိၵ်းတိၵ်းၵေႃႈလႄႈ။ ပီႈပႆႇဢဝ်ၵႂႃႇ ပီႈႁႆႇ။ Ah, good. I was waiting for you. Oh, what a sick way to fight, eh? The glory of the clash is shared by Radahn and you. And did you see that afterwards? Falling star right before our eyes. I can't fathom how Radahn was holding back something of that scale. He was a living legend if ever I saw one. And the path has now been cleared. To Nokron, where Ranni's fate will be decided. Let's meet where the falling star bit the earth. We'll take up our swords once more for Mistress Ranni. Let's meet where the falling star bit the earth. And we'll go. My only purpose is to the curtains room. ဢူဝ်ႇၶေႇ တၢင်းပိုတ်ႇယဝ်ႉၼႃႇ။ ၶႃႈလၢတ်ႈဢၼ်ဢဝ်တၢင်းၵႂႃႇ ၼူၵ်ႉၶွၼ်ႉပိုတ်ႇယဝ်ႉဢႃႈ။ ပေႃးတႄႉၵေႃႈ ၶဝ်ၶႂ်ႈမႃးတၢင်းၵေႃႈ ၼႆႉမီးလီၼႆႉ ၼႆႉလႅင်လႅင်ၼႆႉၼႆႉ ၸုတ်ႇလၢဝ်တူၵ်းၵႂႃႇ။ မႃးလၢတ်ႈတေႃႇပီႈႁႆႇၵွၼ်ႇ။ Ah, hello there. It was a battle marvelously fought. You are well and truly a champion, friend. I, on the other hand, am nothing but a crock. One hit was all it took to crack me, and for my insides to come spilling out. After that, I hid like a coward, and as such, I can hardly stand to face one such as you. But don't you think I've given up just yet. As luck would have it, there's a veritable mountain of warriors' bodies right here. If I can just squeeze this bunch down inside me, I'll be a mighty warrior again in no time. And you know, the bodies found here are exceedingly fine. Who could expect any less from the very warriors who fought in the Shattering, the greatest of all wars? Just you wait and see, friend. I'll grow even stronger. Just you wait when next we meet. The bodies found here are exceedingly ဝႆႉၽူပ်ႉၵၼ်ထႅင်ႈဝႃႈ ပီႈဢၼ်ၼၼ်ႉဝႃႈ တေၵႂႃႇၽူပ်ႉဢဝ်တႄႉ ပေႃးလႆႈၶမ်လိူၼ်ၶႃႈ ဢွၼ်ၵႂႃႇၶလိပ်ႉပူၼ်ႉၼေႃႈဝႃႈ မိူဝ်ႈလႂ်ၶမ်လုၵ်ႉထႅင်ႈ ပေႃးလူဝ်ႇၵႂႃႇၸွႆႈဢွၵ်ႇမႃးထႅင်ႈ။ တၢင်းၼႆႉမီးထမ်ႈ မီးသူသၢၼ်လပ်ႉဝႆႉၼႆၼႃႇ တၢင်းၼႆႉၼႃႇ။ သူသၢၼ်လပ်ႉ။ ၵမ်း လူဝ်ႇမႃးထၢႆႇရုပ်ႈၼႆႉယဝ်ႉဝႃႈ ႁၢင်ႈလီလိူဝ်။ ၶႃႈတိုၵ်ႉဢတ်းၶလိပ်ႉဝႆႉ ထၢႆႇဢမ်ႇလႆႈ။ ယူႇ လုၵ်ႉၼႆႉ တူၺ်းၵႂႃႇႁႃ လုၵ်ႉတီႈမႃးၵႆ တူၺ်းၵႂႃႇႁၼ်ႁႆမေႃႈၶဝ်ႈယၵ်ႉလူင်ၼႃႇ။ လိုမ်းလႅဝ်လႄႈ မိူဝ်ႈၵႆႈ ၸမ်လႆႈပိုတ်ႇၽွၼ်းဝႆႉၵွၼ်ႇ ယွၼ်ႉၼၼ်။ ဢေႃႈ ပိုတ်ႇဝႆႉ ၵႆႈဝၢပ်ႇမႃးလႄႈၵေႃႈလႄႈ လူင်းထမ်ႈယဝ်ႉၵွၼ်ႇ လူင်းထမ်ႈသူသၢၼ်ယဝ်ႉၵွၼ်ႇ။ ၼမ်ႉတဝ်ႈလိူတ်ႈၶႃႈ ပေႃးမူတ်းယဝ်ႉ မိူဝ်ႈၵႆႈပေႃး ပွတ်းလႃႈတၢၼ်းၼႆႉ။ ဢပ်ႉလႄႇဝႄႇ ဢပ်ႉ FP ဢိတ်းဝႃႈ မၼ်းၸဵဝ်းမူတ်းၼႃႇဝႃႈ။ ဢူဝ်ႈ ဝုၼ်ႈဝၢႆးၵၼ်ထူၼ်ႈၼေႃႈလႃႈ။ ပဵၼ်ၽီဢႃႈ ပဵၼ်ဢီႈသင်ဝႃႈ လူဝ်ႇသႃႇသၵ်ႉသိတ်ႉလၢႆဢဝ်ယဝ်ႉ။ လုၵ်ႉလႂ်မႃးလႆႈဝႃႈ။ မႃးဢိူၺ်း လုၵ်ႉလႂ်မႃးလႆႈဝႃႈ သွင်ဢႃႈ။ ၽၵ်းတူပႆႇပိုတ်ႇ ဢူဝ်းႁူဝ်း။ ၺႃး ဢၢႆႈၼွင်ႉ ဢူဝ်းႁူဝ်း တၢင်းၼႆႉၵေႃႈမီး ဢူဝ်းႁူဝ်း တဵမ်တဵမ်ႁႅင်းလိူဝ်။ ဢူဝ်းႁူဝ်း မၼ်းပေႉႁႅင်းဢႃႈဝႃႈ။ သုမ်းလုၼ်းထႅင်ႈ သုမ်းၶွင်ႁႅင်းလုၼ်းထႅင်ႈ ဢဝ်တၢႆယဝ်ႉလူး။ လူ လူ လူ။ ဢိူဝ်ႈ What the fuck ဢူဝ်းႁူဝ်း ဢလူဝ်း ႁႅင်းထူၼ်ႈ ၵူသူလႃႈ။ ၼၵ်းထႅင်ႈယဝ်ႉ Oh my god တေလႆႈဢဝ်ထၢတ်ႈဢႃႈ မၢင်လီဝႃႈ။ ဢူဝ်ႈ ႁႅင်းတႄႉလႄႈၼေႃႈ။ ဢူဝ်း ဢူဝ်း ႁၼ်မၢင်ဢဝ်ႁႄႉ ႁႅင်းၼႃႇၵဵတ်ႇၼႃႇမႃး။ ဢၼ်ၼႆႉ ၸွမ်းဢူႈသူလႃႈ။ ဢူဝ်း။ ဢၼ်ၼႆႉ ၵွႆးသူလႃႈ ႁႅင်းၼႃႇၵဵတ်ႇၵိူၼ်း။ ဢူဝ်း ဢၢႆႈႁိူၺ်း။ မၢင်ယွမ်းၵမ်းၶိုင်ႈ ၵမ်းၶိုင်ႈၵေႃႈလႄႈ။ What the fuck, man? ဢဝ် ပိူၼ်ႈမႃးၸွမ်းတီႈဝႅတ်ႉ ဢဝ်လၢပ်ႇတၢင်ႇဢၼ်မႃးၸႂ်ႉလူး။ လၢပ်ႇတၢင်ႇဢၼ်ၼၼ်ႉ လႆႈတီႈပွၵ်ႇမႃး။ လၢပ်ႇၸိူင်ႉၼၼ်ၵေႃႈ ဢမ်ႇလႆႈၵိၼ်ယဝ်ႉ လၢပ်ႇယႂ်ႇလႄႈ လၢပ်ႇယႂ်ႇၼႆႉ တေဢမ်ႇၶႂ်ႈၶဝ်ႈ။ ၸႂ်ႈလႃႈ ဢဝ်လၢမ်ပၢႆႇၼႆႉၵေႃႈ ယွမ်းပဵၼ်ၶိုင်ႈ။ တဵင်ႈၵွင်ႈ ၵွင်ႈၵႃႇသဵင်ၵွင်ႈ။ ၼႄႇၽေႇလီႇလူႇ ဝေႃးရီႇယႃႇ။ ႁႅင်းၼႃႈၵဵတ်ႇ ၼႃႈလီၸင်းၼႃႇမေႃႈ ထမ်းၼႃႇ။ လၢပ်ႇလဵၵ်ႉ ဢၢပ်ႈႁႅင်းဢႃႈ။ ၽၼ်းႁႅင်းၼႃႇၵဵတ်ႇၵိုၼ်း။ တူဝ်လဵဝ် ဢမ်ႇၶႂ်ႈပေႉ မႃးၼမ်လႄႈ ၶႂ်ႈဢီႈလႃႈ ဢွၵ်ႇမႃးလႄႈ မႂ်းမႃးၼႆ မႂ်းဢွၵ်ႇမႃးၼႆ။ ဢူၺ်း ယွၼ်ႉဝေးလႃးၼေႃႈ။ ႁိူၺ်း လူင်ႈၸႂ်။ ၶႅၼ်းလိူဝ် တႄႉလႄႈတူဝ် ၶႅၼ်းဢၢႆႈပွတ်းၵႂႃႇၼွင်ႉၼႃႇ ပွတ်းၶႃႈ ဢမ်ႇတၢႆၵမ်းဝႃႈ။ ပဵၼ်လၢင်ႈဝိၺ်ႇၺၢၼ်ႇၼႆႉၵွၼ်ႇၼႆႉၼႃႇ ၶႅၼ်းဢၢႆႈတူဝ်တဵင်ႈၵွၼ်ႇၼႃႇ။ ထုလီ ทหารด่าน ယႃသိူမ်ႇသလၢႆၵွၼ်ႇ ပၢပ်ႇ မီးၵမ်ႇၽႅင်ႇလွင်ႈႁူဝ်ၼႃႈ ထမ်ႈၼႆႉ သူသၢၼ်ၼႆႉ ၶူတ်ႉၽေႃႈၶူတ်ႉမႄႈ ထမ်ႈႁႅင်း။ မၼ်းၵေႃႈလႆႈသူ ယႃႇမႃးယုင်ႈၵပ်းၵဝ်။ Oh my god. ယၢၼ်ၽိတ်းႁူးၼႃႇ ဝႃႈမႃးႁၼ်တီႈပိုတ်ႇၼၼ်ႉယဝ်ႉလႃႈၶႃႈ။ ႁၼ်တီႈပိုတ်ႇၶွၼ်းယဝ်ႉလႃႈၶႃႈ။ မူတ်း ဢူၺ်း မီးၸိူၵ်ႈပၼ်ပိုတ်ႇ။ ဢၼ်ႁႃၵမ်းလူး ယူႇတၢင်းၼႆႉယဝ်ႉ ယူႇႁူးၼႆႉယဝ်ႉ။ ပၢပ်ႇ ႁူးၼီႉငႆႈ။ လူင်းပႆသႃႇ။ ၸႂ်လဵၼ်ႈ တင်ႈၸႂ်လဵၼ်ႈ။ ဢိူဝ်ႈ ပိဝ် ပိဝ်။ ဢူဝ်ႈ ၽၢတ်ႇမႃးယဝ်ႉဝႃႈ ယင်းယၢႆႉဝႃႈ။ ဢဝ်တိုၵ်ႉႁၢင်ႈၽႆးဝႆႉၼွင်ႉ။ ဢူဝ်ႈ။ တၢႆ။ မႃးပွတ်း ဢၢႆႈပွတ်းၼႃႈၵွၼ်ႇ ဢၢႆႈတေႃႇလူး။ ယႂ်ႇၼႃႇဝႃႈ။ ဢူဝ်းႁူဝ်း ယႃႇ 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 ယႃႇ။ ဢူဝ်း။ လီဝႆႉ ယႃႇလီ ဝႃႈတႄႉ ပဵၼ်တီႈမႅဝ်း။ တႅၵ်ႇၶႃႈ။ ဝႆးလိူဝ် မႃးလိူဝ်။ ႁႃႉႁႃႉ ၼႂ်းတီႈသုတ်း ၼႂ်းတီႈသုတ်းၵေႃႈ ပေႉ။ ႁိူၺ်း လိူဝ် မၼ်းပဵၼ်ပီဢႃႈ။ လိူတ်ႈၼမ် လိူတ်ႈၵေႃႈၼမ် မၼ်းၵေႃႈႁႅင်းၼေႃႈ။ ၶၢဝ်ႇလၢတ်ႈၼၵ်း မၢင်ၵေႃႉ ပေႃးလႆႈပေႉၶဝ် မိူဝ်ႈၵႆႈၼၼ်ႉ ၵမ်းၼၼ်ႉၼေႃႈ။ တၢင်းဝေးလႃးၶႃႈ ပေႃးလႆႈ ၶႃႈၼႆႉလႄႈၶႃႈ ႁဵတ်းလႄႈ မၢင်လၢႆးလၢႆးလႄႈ ပေႉၼႃႇ ဢဝ်လၢတ်ႈၸႂ်ၼေႃႈ။ ၵဝ်ၵျႃႉ ဢၼ်လူႉႁႆၾႆး မေႃႈၾႆးယၵ်ႉၼၼ်ႉၼႃႇ။ ပုၼ်ႉၼႃႇ ႁဝ်းလႆႈလႆႈၶိုၼ်ႈ ၸုတ်ႇပုၼ်ႉၼၼ်ႉ မၼ်းယင်းတီႈၽဝ်ၾႆးဢိူဝ်ႈ လႆႈၽဝ်တူၼ်ႈမႆႉၶမ်းလူင်ၼႃႇ ယႂ်ႇယႂ်ႇလူင်ၼႃႇ။ ဢူဝ်ႇၶေႇ တတ်းၶလိပ်ႉဝႆႉတီႈၼႆႈၵွၼ်ႇၼေႃႈ။ ပၢႆႉပၢႆႉ မႂ်ႇသုင်ၶႃႈ။ ယိၼ်းတိတ်းတၢမ်းၵၼ်ထႅင်ႈမၢႆ 40 ၶႃႈၼႃႈ။